ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ် မဵၵ်ႉၵပ်ႉငဝ်း တွၼ်ႈၽိုၵ်းတူၶႃႈၼေႃႈ။ EP 1/3 ၶႃႈ ၵၢၼ်သွၼ်ၼိုင်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယဝ်ႉၵေႃႈ ပဵၼ် ယႃႇပေလိုမ်း တဵၵ်းသျႄးပၼ်ၵူၼ်းၵမ်းသွင်ၵမ်းၶႃႈ တႃႇႁႂ်ႈပီႈၼွင်ႉတႆးၶဝ် တေလႆႈႁူႉ တေလႆႈငိၼ်း တေလႆႈမေႃလီတႆးၵၼ် ၸွမ်းၵၼ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ဢၼ်မေႃလီတႆးၵေႃႈ မီးတင်းၼမ်ၶႃႈၼေႃႈ၊ ဢၼ်မေႃၵေႃႈ မီးတင်းၼမ်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးၵေႃႈ ၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ မႃးၶႃႈ ၵၢၼ်သွၼ်ၼိုင်ႈၶႃႈၼေႃႈၶႃႈ။ မ ဢႃ ၸမ်ႈၼႃႈ မႃး၊ ၶ ဢႃ ယၵ်းၸမ်ႈ ၶႃႈ၊ မႃးၶႃႈ။ ပ ဢႃ ယၵ်းၸမ်ႈ ပႃႈ၊ သ ဢႃ ယၵ်း သႃႇ၊ ပႃႈသႃႇ။ ယ ဢႃ ယၵ်း ယႃႇ၊ ဝ ဢႃ ယၵ်းၸမ်ႈ ဝႃႈ၊ ယႃႇဝႃႈ။ မ ဢႃ ၸမ်ႈၼႃႈ မႃး၊ လ ဢႃ ယၵ်းၸမ်ႈ လႃႈ၊ မႃးလႃႈ။ ပ ဢႃ ယၵ်း ပႃႇ၊ ၶ ဢႃ ၸမ်ႈၼႃႈ ၶႃး၊ ပႃႇၶႃး။ ထႅင်ႈၵမ်းၶႃႈၼေႃႈ။ မ ဢႃ ၸမ်ႈၼႃႈ မႃး၊ ၶ ဢႃ ယၵ်းၸမ်ႈ ၶႃႈ၊ မႃးၶႃႈ။ ပ ဢႃ ယၵ်းၸမ်ႈ ပႃႈ၊ သ ဢႃ ယၵ်း သႃႇ၊ ပႃႈသႃႇ။ ယ ဢႃ ယၵ်း ယႃႇ၊ ဝ ဢႃ ယၵ်းၸမ်ႈ ဝႃႈ၊ မ ဢႃ ၸမ်ႈၼႃႈ မႃး၊ လ ဢႃ ယၵ်းၸမ်ႈ လႃႈ၊ မႃးလႃႈ။ ပ ဢႃ ယၵ်း ပႃႇ၊ ၶ ဢႃ ၸမ်ႈၼႃႈ ၶႃး၊ ပႃႇၶႃး။ မႃးၶႃႈ၊ ပႃႈသႃႇ၊ ယႃႇဝႃႈ၊ မႃးလႃႈ၊ ပႃႇၶႃး။ ႁ ဢႃ ၸမ်ႈၼႃႈ ႁႃး၊ ပ ဢႃ ၸမ်ႈၼႃႈ ပႃး၊ ႁႃးပႃး။ သ ဢႃ ၸမ်ႈတႂ်ႈ သႃႉ၊ ႁႃးပႃးသႃႉ။ ပ ဢႃ ၸမ်ႈၼႃႈ ပႃး၊ မ ဢႃ မႃ၊ ပႃးမႃ။ မ ဢႃ ၸမ်ႈၼႃႈ မႃး၊ ပႃးမႃမႃး။ မ ဢႃ ၸမ်ႈၼႃႈ မႃး၊ ႁ ဢႃ ႁႃ၊ မ ဢႃ ၸမ်ႈတႂ်ႈ မႃႉ၊ မႃးႁႃမႃႉ။ ၶ ဢႃ ၸမ်ႈၼႃႈ ၶႃး၊ ၵ ဢႃ ယၵ်းၸမ်ႈ ၵႃႈ၊ ၶႃးၵႃႈ။ ၼ ဢႃ ယၵ်း ၼႃႇ၊ ၶႃးၵႃႈၼႃႇ။ ယ ဢႃ ယၵ်း ယႃႇ၊ မ ဢႃ ၸမ်ႈၼႃႈ မႃး၊ ယႃႇမႃး။ ယ ဢႃ ၸမ်ႈတႂ်ႈ ယႃႉ၊ ယႃႇမႃးယႃႉ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ႁ ဢႃ ၸမ်ႈၼႃႈ ႁႃး၊ ပ ဢႃ ၸမ်ႈၼႃႈ ပႃး၊ ႁႃးပႃး။ သ ဢႃ ၸမ်ႈတႂ်ႈ သႃႉ၊ ႁႃးပႃးသႃႉ။ ပ ဢႃ ၸမ်ႈၼႃႈ ပႃး၊ မ ဢႃ မႃ၊ ပႃးမႃ။ မ ဢႃ ၸမ်ႈၼႃႈ မႃး၊ ပႃးမႃမႃး။ မ ဢႃ ၸမ်ႈၼႃႈ မႃး၊ ႁ ဢႃ ႁႃ၊ မႃးႁႃ။ မ ဢႃ ၸမ်ႈတႂ်ႈ မႃႉ၊ မႃးႁႃမႃႉ။ ၶ ဢႃ ၸမ်ႈၼႃႈ ၶႃး၊ ၵ ဢႃ ယၵ်းၸမ်ႈ ၵႃႈ၊ ၶႃးၵႃႈ။ ၼ ဢႃ ယၵ်း ၼႃႇ၊ ၶႃးၵႃႈၼႃႇ။ ယ ဢႃ ယၵ်း ယႃႇ၊ မ ဢႃ ၸမ်ႈၼႃႈ မႃး၊ ယႃႇမႃး။ ယ ဢႃ ၸမ်ႈတႂ်ႈ ယႃႉ၊ ယႃႇမႃးယႃႉ။ ႁႃးပႃးသႃႉ၊ ပႃးမႃးႁႃ၊ ပႃးမႃမႃး၊ မႃးႁႃမႃႉ၊ ၶႃးၵႃႈၼႃႇ၊ ယႃႇမႃးယႃႉ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ မႃးၶႃႈ ပႃႈသႃႇ၊ ယႃႇဝႃႈ မႃးလႃႈ၊ ပႃႇၶႃး။ ႁႃးပႃးသႃႉ၊ ပႃးမႃးႁႃမႃႉ၊ မႃးႁႃမႃ၊ ၶႃးၵႃႈၼႃႇ၊ ယႃႇမႃးယႃႉ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးၵေႃႈ ၵမ်းသွင်ၵမ်းၶႃႈၼေႃႈ။ ယဝ်ႉၵေႃႈ ၼႂ်းယူႇထုပ်ႉၵေႃႈ မီးသွၼ်ၶႃႈ၊ ၼႂ်းၾဵတ်ႉသ်ပုၵ်ႉၵေႃႈ မီးသွၼ်ၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးၵေႃႈ ၵမ်းသွင်ၵမ်း တေႃႇပီႈၼွင်ႉတႆးၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၶႃႈၼေႃႈ တီႈၸွႆႈသျႄးပၼ် ၵမ်းသွင်ၵမ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၼမ်ၶႃႈၼေႃႈ။